ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဢၼ်ၼႆႉပဵၼ်ဝၼ်းလီ ၼႂ်းလိူၼ် 3 ဢင်းၵိတ်ႉၶႃႈၼေႃႈ။ ဢၼ်တီႈပဵၼ်ဝၼ်းလီၼၼ်ႉ မၼ်းတေမီးယူႇ ဝၼ်းထီႉ 6 ၶႃႈ၊ ဝၼ်းထီႉ 13၊ ဝၼ်းထီႉ 20 ယဝ်ႉၵေႃႈ ပဵၼ်ဝၼ်းထီႉ 27 ၶႃႈၼေႃႈ၊ ပဵၼ်ဝၼ်းလီၶႃႈၼေႃႈ။ ပဵၼ်ဝၼ်းတီႈဢၼ်ႁဝ်းထုၵ်ႇလီလႆႈငိူင်ႉဝႄႈၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉဝႃႈပဵၼ် ႁဵတ်းၵၢၼ်မႂ်ႇလႄႈသင်၊ သိုဝ်ႉဢႅပ်ႇငိုၼ်းမႂ်ႇလႄႈသင်၊ ႁဵတ်းလွင်ႈလီလီလႄႈသင် ၼႆၼၼ်ႉၼႃႇၶႃႈၼေႃႈ။ ဢၼ်ႁဝ်းတေထုၵ်ႇလီလႆႈငိူင်ႉဝႄႈၼၼ်ႉ ပဵၼ်ယူႇ ဝၼ်းထီႉ 1၊ ဝၼ်းထီႉ 8၊ ဝၼ်းထီႉ 15၊ ဝၼ်းထီႉ 22 ယဝ်ႉၵေႃႈ ပဵၼ်ဝၼ်းထီႉ 29 ၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ် ၶွင်တူဝ်ၽႂ်တူဝ်မၼ်း၊ ၽႂ်ၶႂ်ႈယုမ်ႇၵေႃႈလႆႈ ဢမ်ႇယုမ်ႇၵေႃႈလႆႈၶႃႈၼေႃႈ။